မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ။ ၶႃႈၵေႃႈတၼ်း မီးၶၢဝ်းယၢမ်းတၼ်းၵေႃႈ တေမႃးတူၺ်းမၢႆၽူင်းပၼ် ပေႃႈမႄႈပီႈၼွင်ႉၶဝ် ဢၼ်ထၢမ်ၶဝ်ႈမႃးလႆႈၶႃႈၼႃႈ။ ၶႂ်ႈထၢမ်တူၺ်းမၢႆၽူင်းၵေႃႈ မႂ်ႇသုင်ၶႃႈ။ ၼင်ႈႁႂ်ႈသိုဝ်ႈသိုဝ်ႈ ၸဝ်ႈႁေႃၶမ်းၼႆႉၵႃႈ။ ၸဝ်ႈမုၼ်ယႂ်ႇၶွင်ႁေႃၶမ်း လူဝ်ႇဝႆႉၸိုဝ်ႈၵေႃႉႁူဝ်ၼႆႉၼႃႇ။ မႂ်ႇသုင်ၶႃႈ။ ထၢမ်ၶဝ်ႈမႃးၶႃႈ၊ ၵေႃႉလႂ်ၸဝ်ႈလႂ်လႄႈ ၶႂ်ႈထၢမ်တူၺ်း မၢႆၽူင်းၸွင်ႇလီၼေႃႈ။ တေလၢတ်ႈၼႄလွင်ႈ ႁႅင်းထၢတ်ႈတူဝ်ၼပ်ႉၶႃႈၼႃႈ။ ပေႃႈမႄႈပီႈၼွင်ႉၶဝ် လႆႈၸႂ်ႉတူဝ်ၼပ်ႉ ႁႂ်ႈပဵၼ်ၽွၼ်းလီၶႃႈၼေႃႈ။ တူဝ်ၼပ်ႉ 7 8 9 ၼႆႉၼႃႈ၊ တူဝ်ၼပ်ႉ 7 8 9။ ၽႂ်ၽႂ်ၵေႃႈ ၶႂ်ႈလႆႈ 7 8 9 ၼေႃႈ။ 7 8 9 ၼႆႉ ၽႂ်ၵေႃႈၶႂ်ႈလႆႈ။ တူဝ်ၼပ်ႉ 7 8 9 ပဵၼ်တူဝ်ၼပ်ႉ မီးပႃႇရမီႇ မီးဢမ်းၼၢတ်ႈ ၵေႃႉလႂ်လႆႈၸႂ်ႉၵေႃႈ ပဵၼ်ၵူၼ်းမီးပႃႇရမီႇ မီးဢမ်းၼၢတ်ႈ မီးငိုၼ်းမီးၶမ်း ၽႂ်ၽႂ်ၵေႃႈၶႂ်ႈလႆႈၼေႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ်ၶႂ်ႈလႆႈၼႆၵေႃႈ တီႈသြႃႇမိူင်းလီ မီးႁႂ်ႈပၼ်သူၸဝ်ႈ လိူၵ်ႈဢဝ်ၼႃႈ။ ဢဝ်ၵႂႃႇၸႂ်ႉတိုဝ်း ႁႂ်ႈလႆႈၸႂ်ႉတူဝ် 7 8 9 ပဵၼ်မၢႆၽူင်း။ ၵူၺ်းၵႃႈ ပေႃးႁဵတ်းၵၢၼ်လၢႆးဝၼ်းတႄႉ မၼ်းလူဝ်ႇၸႂ်ႉၶႃႈ။ ပေႃးႁဵတ်းၵၢၼ်လၢႆးဝၼ်းတႄႉ မၼ်းလူဝ်ႇၸႂ်ႉ။ ပေႃးဝႃႈႁဝ်းၶႃႈလႆႈ 1 ဝၼ်းၵႃႈႁိုဝ်ၵေႃႈ ႁဝ်းလႆႈၵႃႈၼၼ်ႉၵူၺ်း။ ပေႃးပဵၼ်ၵူၼ်းႁဵတ်းၵၢၼ်လၢႆးဝၼ်းတႄႉ မၼ်းလူဝ်ႇၸႂ်ႉၶႃႈ။ ပေႃးပဵၼ်ၵူၼ်းႁဵတ်းၵၢၼ်လၢႆးဝၼ်း လႆႈၸႂ်ႉၸိူင်ႉႁိုဝ်ၵေႃႈလႆႈၼႃႇၼေႃႈ။ မႂ်ႇသုင်ၶႃႈ 082 428 81876 ဢၼ်ၼႆႉႁႃမႂ်ႇၼႃႇ။ မႂ်ႇသုင်ၶႃႈ 081 338 2651 ဢၼ်ၼႆႉႁႃမႂ်ႇၶႃႈၼႃႇ။ ပေႃးဝႃႈ ၶႂ်ႈလႆႈတူဝ်ၼပ်ႉလီလီၼႆ လူဝ်ႇလႆႈပဵၼ်ၵူၼ်းမေႃႁႃငိုၼ်း ႁႃငိုၼ်းႁင်းၵူၺ်း၊ ယႃႇပေႁဵတ်းလုၵ်ႈလဵင်ႉပိူၼ်ႈ၊ ယႃႇပေပဵၼ်လုၵ်ႈၼွင်ႉပိူၼ်ႈ။ ပေႃးၸိူင်ႉၼၼ် ၸင်ႇၵွႆႈၸႂ်ႉ 789။ တူဝ်ၵႃႉၶၢႆႁင်းၵူၺ်း ၽိုၵ်းၵႃႉၽိုၵ်းၶၢႆ ၼႃႇ ႁဵတ်းတၢင်းၶၢႆ မၼ်းၸဵဝ်းမၢၵ်ႈၸဵဝ်းမီး။ 061-786-2899။ ဢၼ်ၼႆႉၶႅမ်ႉဢႃႈ၊ ဢၼ်ၼႆႉၶႅမ်ႉတႄႉတႄႉၶႃႈ။ 061 ႁဝ်းတေလၢတ်ႈၼႄ 61 ၶႃႈၼႃႇ။ လုင်းသြႃႇလၢတ်ႈဝႃႈ 61 ၼႆႉ ပဵၼ်ၵူၼ်းမီးၸီးၵၢၼ်းလီ မီးပၵ်းပိူင်လီ မီးရပဵပ်ႇဝိၼႆးလီ။ 17 ပဵၼ်ၵူၼ်းႁဵတ်းၵၢၼ်ၵျႃႉ ၵၢမ်ႇယႂ်ႇဢမ်ႇၸူး။ 78 87 ပဵၼ်ၵူၼ်းဢၵျၢမ်ႇယႂ်ႇ ၸႂ်ၵႂၢင်ႈ ႁၵ်ႉတႆးၵေႃႉ မေႃႁႃငိုၼ်း။ 86 68 ပဵၼ်ၵူၼ်းႁႃငိုၼ်းလႅတ်း ႁႃငိုၼ်းလႆႈ။ 62 26 ပဵၼ်ၵူၼ်းမေႃဢုပ်ႇမေႃလၢတ်ႈ မေႃၵႃႉမေႃၶၢႆ မေႃၵပ်းသိုပ်ႇ ၵူၼ်းတင်းၼမ်။ 28 82 ပဵၼ်ၵူၼ်းဢၵျၢမ်ႇယႂ်ႇ ႁႃငိုၼ်းလႆႈၼမ်။ 89 98 ပဵၼ်ၶုၼ်ႁေႃၶမ်း မီးပႃႇရမီႇ မီးဢမ်ႇၼၢတ်ႈ မီးၽုင်းတၼ်းၶူဝ်း။ 899 ၵႂႃႇတၢင်းလႂ်ၵေႃႈလွတ်ႈၽေး ယူႇတီႈလႂ်ၵေႃႈလွတ်ႈၽေးၼႆၶႃႈၼေႃႈ။ ယိၼ်းၸူမ်းၼမ်ၼမ်ၶႃႈၼႆၼေႃႈ။ ၶႅမ်ႉၶႃႈ ၶႅမ်ႉတႄႉတႄႉၶႃႈၼႃႇ။ 899 ၼႆႉ ၶီႇၵႃးၵေႃႈလွတ်ႈၽေး ၵႂႃႇတၢင်းၼမ်ႉၵေႃႈလွတ်ႈၽေး ၵႂႃႇတၢင်းလိၼ်ၵေႃႈလွတ်ႈၽေး ၶီႇၶိူင်ႈမိၼ်ၵေႃႈလွတ်ႈၽေး ၽေးသၽႃႇဝ ဢမ်ႇမီးသင် ၵႂႃႇတၢင်းလႂ်ၵေႃႈလွတ်ႈၽေးၼႃႇ။ ၵႂႃႇလီမႃးလွတ်ႈ ၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် လွတ်ႈၽေးလွတ်ႈယၢၼ်ႇ ၽေးၵၢင်ယၢၼ်ႇၵၢင်ၶႃႈ။ 899 ၼႆၶႃႈၼႃႇ။ 899 998 989 ၼႆႉပဵၼ်တူဝ်ၼပ်ႉ ၵျူဝ်ႇၶႅင် ၵျူဝ်ႇလီ တႃႇသေႇ လွတ်ႈၽေးတႃႇသေႇၶႃႈ။ 68 ၼႃႇ 68 79 ၼႆႉ ၶႅမ်ႉၶႃႈၼႃႇ ၶႅမ်ႉၶႃႈ။ 085-72-324-35 ၼႃႇ ဢၼ်ၼႆႉႁႃမႂ်ႇၵၼ်ၼႃႇ။ မႂ်ႇသုင်ၶႃႈ လုင်းသြႃႇ။ မႂ်ႇသုင်ၶႃႈ လုင်းသြႃႇ လုင်းသြႃႇ မႂ်ႇသုင်ၶႃႈ။ ပေႃးတူဝ်ၼပ်ႉၼႆႉ ပေႃးတေထၢမ်ဝႃႈ မဵဝ်းၸိူင်ႉႁိုဝ်လႄႈ မီးငိုၼ်းၼမ်ၼႆၼႆႉ 789 မီးငိုၼ်းၼမ်လိူဝ်ပိူၼ်ႈဢႃႈ။ 789 ၼႆႉ မီးငိုၼ်းၼမ်လိူဝ်ပိူၼ်ႈ။ 789 ၼႆႉ ပဵၼ်တူဝ်ၼပ်ႉၼၵႃးၼႆဝႃႇ။ 789 289 168 6395 4289 9895 899 ၼၼ်ႉၼေႃႈ။ ပေႃးဝႃႈ ထၢမ်ဝႃႈ မဵဝ်းလႂ်မီးငိုၼ်းၼမ်ၼႆၼေႃႈ။ 062-176-2396 ၼႆႉ ႁႃမႂ်ႇၼႃႇ။ 094-321-3379 ႁႃမႂ်ႇၶႃႈ။ ၶႅမ်ႉမူတ်းၶႃႈ ၶႅမ်ႉမူတ်းၶႃႈၼႃႇ ၶႅမ်ႉမူတ်းၶႃႈ။ ဢၼ်ပၢႆၼႆႉ ပၢႆၼႆႉ ပေႃးႁႂ်ႈၶႅမ်ႉ လူဝ်ႇပဵၼ် 45 54 56 65 96 69 ပေႃးႁႂ်ႈၶႅမ်ႉၼႃႇ။ 0943923985 ဢၼ်ၼႆႉ ၶႅမ်ႉဢေႃႈၶႃႈ။ 0989913924 ဢၼ်မႂ်ႇၶႃႈ ဢၼ်မႂ်ႇ 0943863569 ဢၼ်ၼႆႉ ၶႅမ်ႉဢေႃႈ ဢၼ်ၼႆႉ ၶႅမ်ႉယဝ်ႉၶႃႈၼႃႈ လီယဝ်ႉၶႃႈ။ 0968259236 ဢၼ်ၼႆႉ ၶႅမ်ႉဢေႃႈ ၶႅမ်ႉယဝ်ႉၶႃႈ။ ပေႃးမီးဢၶိင်ႇ ယႃႇပေၼွၼ်းဝၼ်း၊ ပေႃးမီးၶၢဝ်းယၢမ်းတၼ်း ယႃႇပေယူႇလၢႆ။ 159 ၸွင်ႇလီၶႃႈ၊ 159 လီၶႃႈ၊ 159 လီ။ 159 ၼႆႉၵေႃႈ ၵၢၼ်မၢၵ်ႈမီး လီတႄႉတႄႉၶႃႈ။ 0989951392 ဢၼ်ၼႆႉၵေႃႈ ႁႃမႂ်ႇၶႃႈ ႁႃမႂ်ႇ။ 878 ၸွင်ႇလီၶႃႈ၊ 878 ၵေႃႈလီၶႃႈ။ 878868 ၸိူင်ႉၼႆလီၶႃႈၼႆႉ လီဢႃႈ။ 782 782 ၵေႃႈလီယူႇၶႃႈ။ 5154 ၸွင်ႇလႆႈၶႃႈ၊ 5154 လီဢေႃႈ လႆႈၶႃႈ။ 5154 ၼႃႇ ပေႃးထႅင်ႈတူဝ်ၼႆႉ ၶႅမ်ႉၶႅမ်ႉ၊ 51549 ႁႂ်ႈၼႆ ၶႅမ်ႉၶႅမ်ႉဢေႃႈ။ ဢေႃႈၶႃႈ ႁဵတ်းၼၼ်ၼႃႇ ဢဝ် 9 ဝႆႉ ၼႃႇ ဢဝ် 9 ဝႆႉ 51549 ႁဵတ်းၼၼ်ၼႃႇ။ 8 သၢမ်တူဝ်ၼႃႇ ႁႅင်းၼႃႇၶႃႈ၊ 8 သၢမ်တူဝ်ၼႆႉၼႃႇ ႁႅင်းၼႃႇၶႃႈ။ 8 ၼႆႉ လူဝ်ႇပဵၼ် 828၊ 878၊ 868၊ 898 ၸိူင်ႉၼႆၵႃႈၼေႃႈ။ ၵေႃႈပဵၼ် 8 ၼႆႉၼႃႇ။ ၵူၺ်းၵႃႈ 8 ၼႆႉပဵၼ်သထေးၼႃႇ၊ 8 ၼႆႉပဵၼ်သထေး။ ပေႃးမီး 8 ၼမ်ၵေႃႈ ပေႃးပဵၼ်သထေးၵေႃႈ သထေးလူင်ဢႃႈ။ 0839248564 ဢၼ်ၼႆႉလီဢႃႈ။ 0973653989 ဢၼ်ၼႆႉႁႃမႂ်ႇၼႃႇ။ 0633214778 ဢၼ်ၼႆႉႁႃမႂ်ႇၵၼ်ၼေႃႈ။ 0629247496 ဢၼ်ၼႆႉၸႂ်ႉလႆႈၶႃႈ။ 797၊ 797 ဢႃႈ မၼ်းလူဝ်ႇမီး 8 ၵႃႈ။ ပေႃးဝႃႈ 7 တင်း 8 ၼႆႉ ၶဝ်ယူႇၸပ်းၵၼ်ၶႃႈ တၢင်ႇၵႆႁၼ်ၽွၼ်းလီ။ 78၊ 87။ ပေႃးပဵၼ် 8 ၵေႃႈပဵၼ် 8998 ၼႃႇ၊ 8998 ၸိူင်ႉၼၼ် တၢင်ႇၵႆႁၼ်ၽွၼ်းလီ။ တၢင်းၼႆႉမႃးထၢမ်ၼမ်ၼႃႇ။ ၵမ်း ဢၢၼ်ႇတၢင်းၼႆႉၵမ်း။ 0942722945 ဢၼ်ၼႆႉၵေႃႈ 45 ၼႆႉ ၶႅမ်ႉၸႃႉၼႃႇ၊ 945 ၼႆႉ ၶႅမ်ႉၸႃႉ။ ၵူၺ်းၵႃႈ ၼႂ်းၵၢင် မီး 72 ၼေႃႈ။ ဢဝ်မႃးလႄႈ 08229772 620 ၼႆႉ ႁႃမႂ်ႇလႄႈၼေႃႈ။ ပေႃးဝႃႈ ႁႂ်ႈၶႅမ်ႉၶႅမ်ႉၵေႃႈ ႁႃမႂ်ႇ။ 0886726471 ဢၼ်ၼႆႉၵေႃႈ ႁႃမႂ်ႇ။ ဢမ်ႇၸႂ်ႈၶႃႈ၊ 0948069895 ဢၼ်ၼႆႉ ႁႃမႂ်ႇၼေႃႈ။ 0886726471 ႁႃမႂ်ႇၶႃႈ။ 096779099696 ၼေႃႈ။ ပေႃးႁႂ်ႈလီၼႆ တူဝ်သုၼ်မီးတူဝ်လဵဝ်ၵူၺ်း။ 06295888 ၼႃႇ၊ 8 သၢမ်တူဝ်ထႅင်ႈဢဝ်ၼႆႉၼႃႇ၊ ၶႅမ်ႉၵႄႈ။ 8 သၢမ်တူဝ် 997 ၼႆႉၼႃႇ ၶႅမ်ႉၵႄႈၼေႃႈ။ 8 ၼႆႉ ပေႃး 8 ၼႆႉ ပဵၼ်ၵူၼ်းမီးၼႃႇ၊ 8 ၼႆႉ ပဵၼ်ၵူၼ်းမီး။ ပေႃးၸႂ်ႉတူဝ် 8 ၼႆႉ ပွင်ႇဝႃႈ ပဵၼ်ၵူၼ်းႁတ်းႁၢၼ်၊ ပဵၼ်ၵူၼ်းလႅတ်းသႅဝ်း၊ ပဵၼ်ၵူၼ်းဢမ်ႇၵူဝ်ၽႂ်ၼႃႇ။ ၵူၺ်းၵႃႈ ၼႂ်းမၢႆၽူင်းၼႆႉ ႁႂ်ႈမီးႁႃႈတူဝ်၊ ႁႂ်ႈမီးႁႃႈတူဝ်။ ပေႃးဝႃႈ တူဝ် 5 ၼႆႉ ပွင်ႇဝႃႈ သတိပၺ်ႇၺႃႇၼႃႇ၊ မီးသတိ။ ပေႃးဝႃႈ သိုဝ်ႉမၢႆၽူင်းၼႆႉ လူဝ်ႇပႃးတူဝ် 5 ၼႆႉ၊ ႁႂ်ႈလႆႈပႃးတူဝ် 5 ႁႂ်ႈတူဝ်။ 5 ၼႆႉ သတိ၊ လူဝ်ႇမီးသတိၼႃႇ။ ၵူၼ်းႁဝ်းၼႆႉ ပေႃးဢမ်ႇမီးသတိ မၼ်းၸၢင်ႈၽိတ်း၊ ပေႃးမီးသတိၼႆ မၼ်းဢမ်ႇၽိတ်းၼႃႇ။ 0907994117 ဢၼ်ၼႆႉ ႁႃမႂ်ႇ။ 0966493765 9 ဢၼ်ၼႆႉ ႁႃမႂ်ႇ။ 0945996594 8 ဢၼ်ၼႆႉ ၸႂ်ႉလႆႈယဝ်ႉၶႃႈ။ 061367414 ႁႃမႂ်ႇၶႃႈ။ 0618066529 ဢၼ်ၼႆႉ ႁႃမႂ်ႇၶႃႈၼႃႈ။ 09696553791 ဢၼ်ၼႆႉ ႁႃမႂ်ႇၶႃႈ။ 094-916-4727 ဢၼ်ၼႆႉၵေႃႈ ႁႃမႂ်ႇၼႃႇ။ ဢၼ်တီႈယႃႇပေသိုဝ်ႉၼႆႉၼႃႇ ယႃႇပေသိုဝ်ႉၼႆႉ မီးႁူၵ်းၵူႈၼႃႇ။ ယႃႇပေဢဝ်ၼႆႉ မီးႁူၵ်းၵူႈ။ ပိူၼ်ႈဝႃႈ 27 37 67 ဢၼ်ၼႆႉ ယႃႇပေဢဝ်ၼႃႇ။ 27 37 67 ယႃႇပေဢဝ်။ ယဝ်ႉ ဢၼ်ထႅင်ႈသၢမ်ၵူႈဢၼ် 18 18 18 ယဝ်ႉၵေႃႈ 12 13 ၼႃႇ ဢၼ်ၼႆႉ ယႃႇပေဢဝ်ၼႃႇ။ ပိူၼ်ႈပၼ်လၢႆၵေႃႈ ယႃႇပေဢဝ်ၼႃႇ။ ပိူၼ်ႈပၼ်လၢႆၵေႃႈ ယႃႇပေဢဝ်ၶႃႈ။ ပိူၼ်ႈပၼ်လၢႆလၢႆၵေႃႈ ယႃႇပေဢဝ်ၼႆၼႃႇ။ တၢင်းၶိူင်ႈၼၼ်ႉၵေႃႈ လူဝ်ႇတူၺ်း၊ တၢင်းၼႆႉၵေႃႈ လူဝ်ႇတူၺ်းၼႃႇ။ ၵမ်းၼႆႉ မႃးတူၺ်းတၢင်းၼႆႉၵွၼ်ႇ။ 092-551-76884 ဢၼ်ၼႆႉ ႁႃမႂ်ႇ။ 096-663-66298 ဢၼ်ၼႆႉ ၶႅမ်ႉၵႄႈ။ 099-226-9684 ဢၼ်ၼႆႉ ၶႅမ်ႉဢႃႈ။ 061-9624-4286 ဢၼ်ၼႆႉ ၶႅမ်ႉဢႃႈ။ လီယဝ်ႉၶႃႈ။ 094-2821-5887 ဢၼ်ၼႆႉ မီး 21 ၼေႃႈ။ 094-2981-3947 ဢၼ်ၼႆႉ မီး 13 ၼေႃႈ။ 099-089-9953 ဢူဝ်ႈ ၶႅမ်ႉၵၼ်ၼေႃႈ။ 062-980-6535 ဢဝ်သုၼ်မီးတူဝ်လဵဝ်ၵူၺ်းၶႃႈ။ ပေႃးသုၼ်မီးတူဝ်လဵဝ်လီ ပေႃးသုၼ်ၼမ်ၵေႃႈ ႁႃမႂ်ႇၼႃႇ။ 062-149-2483 ၼႃႇ ႁႃမႂ်ႇၼႃႇ။ 065-555-63857 ဢၼ်ၼႆႉၵေႃႈ ၸႂ်ႉလႆႈၶႃႈၼႃႇ။ 095-248-6377 ဢၼ်ၼႆႉ ႁႃမႂ်ႇၶႃႈ။ 083-154467 ႁႃမႂ်ႇၶႃႈ။ ၵႂႃႇႁွတ်ႈၵႂႃႇလႄႈ မိူဝ်ႈၵႆႈၼႆႉ ဢေႃႈ ႁွတ်ႈၵႂႃႇလႄႈ။ တေႁေႃးတီႈၼႆႈၵၼ်ၼေႃႈ။ 095-248-6377 ႁႃမႂ်ႇၶႃႈ။ 083-1544-674 ႁႃမႂ်ႇၶႃႈ။ 082-331-3071 ႁႃမႂ်ႇၶႃႈ။ 098-779-7879 ဢၼ်ၼႆႉလီ ၸႂ်ႉလႆႈၶႃႈၼႃႇ ၸႂ်ႉလႆႈၶႃႈ။ 080-564-6685 ၼႃႇ ၸႂ်ႉလႆႈၶႃႈ။ 063-406-6895 ၼႃႇ ႁႃမႂ်ႇၶႃႈ။ 95 တႄႉ ၶႅမ်ႉဢိူဝ်ႈ ၵူၺ်းၵႃႈ ၼႂ်းၵၢင်မီးသုၼ် ၼႃႇ သုၼ်ၼႆႉ မီးတူဝ်လဵဝ်ၵူၺ်း။ တၢင်းၼၼ်ႉပဵၼ်သိူဝ်ၶၢဝ်ၼၼ်ႉ တၢင်းၼၼ်ႉပဵၼ်သိူဝ်ၶၢဝ် တၢင်းၼႆႉပဵၼ်မင်းၵွၼ်း ၽၢႆႇတၢင်းၼႆႉ ၽၢႆႇတၢင်းၶႂႃၼႆႉပဵၼ်မင်းၵွၼ်း။ ပေႃးတၢင်းသိူဝ်ၼႆႉ သိူဝ်ၼႆႉ မၼ်းပဵၼ်သိူဝ်ဢၼ်ဝူပ်ႇဝႆႉၵူၺ်း သိူဝ်ဢၼ်ဝူပ်ႇဝႆႉ ဝူပ်ႇဝႆႉၼႆၵေႃႈ ယူႇၼိမ်ၼိမ်ၼႃႇ။ ပေႃးတၢင်းၼႆႉတႄႉ တၢင်းၶႂႃမိုဝ်းၼႆႉ ပဵၼ်မင်းၵွၼ်းၼႆတႄႉ မၼ်းတေတူင်ႉတႃႇသေႇၼႆႉ ပေႃးမင်းၵွၼ်းတႄႉ ၼႃႇ ၽၢႆႇၶႂႃမိုဝ်းၼႆႉ မင်းၵွၼ်းၼႃႇ။ ၽၢႆႇၶႂႃမိုဝ်း ၼၵႃး တူင်ႉၼိုင် ၼႆၶႃႈ ပဵၼ်ၵူၼ်းၸၢႆးဢႃႈ။ ၽၢႆႇသၢႆႉမိုဝ်း သိူဝ်ၽိူၵ်ႇ သိူဝ်ၽိူၵ်ႇၼႆႉ ၼိမ် မၼ်းမိူၼ်ၼင်ႇသိူဝ်ၼႆႉ ဝူပ်ႇဝႆႉၸိူင်ႉၼၼ်ၵူၺ်းၼႃႇ။ ၼိမ်ႁႅဝ်ႉၵေႃႈ ၵတ်းယဵၼ် ၵူၺ်းၵႃႈ မီးဢမ်းၼၢတ်ႈယူႇ။ မၼ်းပဵင်းမင်းၵွၼ်းၼေႃႈ ၼႃႇ။ ၽၢႆႇၶႂႃၼၼ်ႉၵႃႈ ၽၢႆႇၶႂႃၼႆႉ ၽၢႆႇၶႂႃ ယူႇၽၢႆႇၶႂႃ။ 099-089-953 ဢၼ်ၼႆႉၶႅမ်ႉ။ 095-105-6948 ဢၼ်ၼႆႉ ႁႃမႂ်ႇၼႃႇ။ 0618983852 ဢၼ်ၼႆႉၵေႃႈ ႁႃမႂ်ႇၼႃႇ။ ဢမ်ႇၸႂ်ႈ 0926465 ဢၼ်ၼႆႉ သိုဝ်ႉမၢႆလဵၵ်ႈႁၢင်ႈတေလီၼေႃႈ။ ပေႃးဝႃႈ ဢၼ်သိုဝ်ႉၸိူင်ႉၼႆလႄႈ 15 မီးၵူၼ်းႁၵ်ႉ မီးၵူၼ်းၸွႆႈၼႃႇ။ 15 24 မဵတ်ႉတႃႇလီ တၢင်းႁၵ်ႉလီ ၵၢၼ်ငိုၼ်းလီ။ 15 24 36 ၼႃႇ 36 36 ၼႆႉ ၸႂ်ၵျေႃႇၸႂ်သိူဝ်း ၸႂ်ၵျေႃႇၸႂ်ပျေႃႇၸႂ်သိူဝ်း ယဝ်ႉၵေႃႈ ၵႂႃႇတၢင်ႇဝၢၼ်ႈတၢင်ႇမိူင်းၵေႃႈလႆႈ မီးၵေႃႉႁၵ်ႉၵေႃႈလႆႈ ၶၢမ်ႈဝၢၼ်ႈၶၢမ်ႈမိူင်း ၵႂႃႇႁဵတ်းၵၢၼ်ၵေႃႈလႆႈၼႃႇ။ 36 ၼႆႉၼႃႇ 36 63 ၵၢၼ်ငိုၼ်းလီ တၢင်းႁၵ်ႉလီ။ 15 24 36 ယဝ်ႉၵေႃႈ 78 78 ၼႆႉၵေႃႈ ပဵၼ်ၵူၼ်းႁၵ်ႉတႆးၵေႃႉ ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းမီးဢၵျၢမ်ႇယႂ်ႇ မီးငိုၼ်းၼႃႇ ပဵၼ်ၵူၼ်းမီးငိုၼ်း။ 15 24 36 78 ၼႃႇ။ ၵမ်းၼႆႉထႅင်ႈ 44 ၼႃႇ 44 ၼႆႉ မေႃဢုပ်ႇမေႃလၢတ်ႈဢႃႈ။ 45 ပဵၼ်ၵူၼ်းမီးပိင်ႇၺႃႇ။ 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 47 ၼႃႇ လၢတ်ႈသိုဝ်ႈၼႃႇ ပဵၼ်ၵူၼ်းလၢတ်ႈသိုဝ်ႈ 47။ 49 ပဵၼ်ၵူၼ်းၺၢၼ်ႇလႅတ်းၼႃႇ ၵေႃႈပဵၼ် 53 မီးပႃႇရမီႇ မီးဢမ်းၼၢတ်ႈ။ 54 မီးပိင်ႇၺႃႇ။ 55 ပဵၼ်ၵူၼ်းၸႂ်လီ။ 56 ပဵၼ်ၵူၼ်းမေႃႁႃငိုၼ်း ပဵၼ်သထေး။ 56 65 ပဵၼ်သထေး။ 55 56 59 ၼေႃႈ 59 ၼႆႉ လၢပ်ႈလီ ပဵၼ်မိူဝ်ႈပဵၼ်ပွၵ်ႈ ယဝ်ႉၵေႃႈ ၵျူဝ်ႇလီ ၵျူဝ်ႇလီ ၵျူဝ်ႇၶႅင် ၵျူဝ်ႇလီ 59။ ၵမ်းၼႆႉႁမ်ႉ 969 989 ၸိူင်ႉၼႆၵႃႈ သိုဝ်ႉၸိူင်ႉၼႆ။ ဢၢၼ်ႇၵၼ်တေႃႇၶႃႈၼေႃႈ၊ ဢၢၼ်ႇသွင်တီႈတႄႉ ဢမ်ႇတၼ်းဢၢၼ်ႇၼႃႇ၊ တၢင်းၼႆႉတႄႉ ဢမ်ႇလႆႈဢၢၼ်ႇၼမ်ၼႃႇၼႆႉ။ ၵမ်းၼႆႉႁမ်ႉ 0628417399 ႁႃမႂ်ႇၶႃႈ။ 0618286289 ႁႃမႂ်ႇၶႃႈ။ 0993284434 ႁႃမႂ်ႇၶႃႈ။ ၸႂ်ႈလႄႈ ၸႂ်ႈလႄႈ။ 0814145361 ႁႃမႂ်ႇၶႃႈ။ လႄႈၵေႃႈ 0628850289 ႁႃမႂ်ႇၶႃႈ။ ၵႂႃႇသိုဝ်ႉဝႆႉမႂ်ႇ သိုဝ်ႉလႄႈ ၵႂႃႇသိုဝ်ႉမႂ်ႇမႂ်ႇၶႃႈ။ သိုဝ်ႉလီလီ ပိူဝ်ႈၼႆ ၸွႆႈႁဝ်းႁႃငိုၼ်းၼႃႇ၊ ပိူဝ်ႈၼႆ ၸွႆႈႁဝ်းႁႃငိုၼ်း။ ပိူၼ်ႈႁွင်ႉဝႃႈ မၢႆၽူင်းလီ ႁႃငိုၼ်းငၢႆႈ။ ႁဝ်းၵေႃႈသိုဝ်ႉဢၼ်လီလီ ႁႂ်ႈဢၼ်ဝႆႉၸပ်းတူဝ်ႁဝ်း။ ပိူဝ်ႇထူဝ်းလီ ၽလိၵ်ႉၸီးဝိတ်ႉၼႆဝႃႇ။ ပေႃးၵႂႃႇသိုဝ်ႉ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၼႃႇ၊ ႁႂ်ႈသုၼ်မီးတူဝ်လဵဝ်။ 0832698345 ဢၼ်ၼႆႉၸႂ်ႉလႆႈၶႃႈ။ 0965800587 ၼႆႉ ႁႃမႂ်ႇ။ ဝၼ်း 0969519813 ဢၼ်ၼႆႉ ႁႃမႂ်ႇၼႃႇ။ 0949197637 ဢၼ်ၼႆႉ ႁႃမႂ်ႇၶႃႈ။ ဢၼ်လူဝ်ႇတီႈ သူၸဝ်ႈလူဝ်ႇလႆႈႁူႉဝႆႉတႄႉ မီးႁူၵ်းၵူႈ။ သူၸဝ်ႈလူဝ်ႇႁူႉဝႆႉၼႃႇ မီးႁူၵ်းၵူႈ။ ၼႂ်းႁူၵ်းၵူႈၼႆႉ သူၸဝ်ႈယႃႇပေဢဝ်ၼႃႇ။ ပိူၼ်ႈပၼ်လၢႆၵေႃႈ ယႃႇပေဢဝ်၊ ပိူၼ်ႈၶၢႆပၼ်ၵေႃႈ ယႃႇပေသိုဝ်ႉ၊ မီးႁူၵ်းၵူႈၵူၺ်း။ ပေႃးလိူဝ်ၼၼ်ႉ သိုဝ်ႉလႆႈၵႂႃႇၼႃႇ။ ဢၼ်ပိူၼ်ႈဝႃႈ ယႃႇပေသိုဝ်ႉၼႆႉ မီးသင်ၼႆ မီးတႃႇႁူၵ်းၵူႈၼႃႇ၊ ႁူၵ်းၵူႈ။ 12 13 18 ဢၼ်ၼႆႉ ပိူၼ်ႈဝႃႈ ယႃႇပေသိုဝ်ႉ။ 27 37 67 ဢၼ်ၼႆႉၵေႃႈ ယႃႇပေသိုဝ်ႉ။ 099 ၼေႃႈ၊ 899953 ၼႃႇ။ မၼ်းၶႅမ်ႉဢႃႈ တႄႉမီးသုၼ်ၼႂ်းၵၢင် ၶႅမ်ႉဢႃႈ။ ၵူၺ်းၵႃႈ ၸႂ်ႉလႆႈဝႃႈ ပေႃးသမ်ႉဝႃႈ တေၸႂ်ႉလႆႈ ၸႂ်ႉၵႂႃႇ ၸႂ်ႉၵႂႃႇ 6 လိူၼ်ၼႃႇ၊ ၸႂ်ႉ 6 လိူၼ်။ ပေႃးတဵမ် 6 လိူၼ်ၼႃႇ တွင်ႈၵႂႃႇလႅၵ်ႈ။ ပေႃးၼႂ်းၶၢဝ်းတၢင်း 6 လိူၼ်ၼႆႉ ၸႂ်ႉလႃႈ တိုၼ်းမီးၽေးသင် မီးၽေးသင်ၵႃႈ။ 998 ၼႆႉ လွတ်ႈၽေးၼႃႇ၊ 998 ၼႆႉ လွတ်ႈၽေး။ 899 ၵေႃႈ လွတ်ႈၽေး၊ 995 ၵေႃႈ လွတ်ႈၽေး၊ 599 ၵေႃႈ လွတ်ႈၽေးၼႃႇ၊ လွတ်ႈၽေး လွတ်ႈၽေးၵူႈမဵဝ်းၼၼ်ႉၼႃႇ။ 0619519813 ဢၼ်ၼႆႉ ႁႃမႂ်ႇၼႃႇ။ 0949197637 ႁႃမႂ်ႇၼႃႇ။ 099899953 ၸႂ်ႉၼႆႉၵွၼ်ႇၼႃႇ၊ ၸႂ်ႉလႄႈ။ 0626368842 ၸႂ်ႉလႄႈၶႃႈ။ 09677202203 ဢၼ်ၼႆႉ ႁႃမႂ်ႇ။ 09463881848 ဢၼ်ၼႆႉ ႁႃမႂ်ႇၼႃႇ။ 093168405 ၼႃႇ ႁႃမႂ်ႇၶႃႈ။ 09428926449 ဢၼ်ၼႆႉလီဢႃႈ။ 094 ပဵၼ်ၵူၼ်းၺၢၼ်ႇလီ ပိၺ်ႇၺႃႇလီ၊ 428 ပဵၼ်ၵူၼ်းမီးငိုၼ်းၼမ်၊ 428 ၼႆႉ မီးငိုၼ်းၼမ်၊ 289 ပိူၼ်ႈႁွင်ႉၼူၵ်ႉႁၢင်ႇသႃႇ ပဵၼ်သထေး၊ 9229 တၢင်းႁၵ်ႉလီ၊ 8998 မီးပႃႇရမီႇ မီးဢမ်းၼၢတ်ႈ၊ 2662 မေႃလၢတ်ႈမေႃၸႃ၊ 6446 ၽႂ်ယူႇသင်ၵေႃႈ ၵျေႃႇၸႂ်သိူဝ်းၸႂ်၊ 44 44 ၼႆႉ ပဵၼ်ၵူၼ်းၵႆႉဢုပ်ႇၵႆႉလၢတ်ႈ မေႃဢုပ်ႇမေႃလၢတ်ႈ၊ ယဝ်ႉၵေႃႈ 49 ပဵၼ်ၵူၼ်းၺၢၼ်ႇလႅတ်း ပိၺ်ႇၺႃႇလႅတ်း။ ပေႃးႁႂ်ႈၶႅမ်ႉတဵမ်ထူၼ်ႈၼႆ လူဝ်ႇပဵၼ် 549 ၼႆၼႆႉ ၶႅမ်ႉၼႃႇ ၼႃႇ။ 0824429652 ဢၼ်ၼႆႉၵေႃႈ ၶႅမ်ႉဢႃႈ။ 0969426187 ႁႃမႂ်ႇၶႃႈ။ 0922266899 726 ၼႃႇ။ ၽူၼ်ႁူဝ်ၼႆႉ ပွင်ႁွၵ်ႇၼႆႉ ၶူမ်းၼၼ်ႉၼႃႇ၊ မၼ်းၶူမ်း မၼ်းၶယၢႆႉ တင်းဝၼ်းတင်းဝၼ်းၼၼ်ႉၼႃႇ၊ မၼ်းႁွၵ်ႇတင်းၵွၵ်းဢႃႈ။ ၶႂ်ႈလုပ်ႈၶႂ်ႈယၢႆႉၼႃႇတႄႉ။ 09694261876 ႁႃမႂ်ႇၶႃႈ။ 09266899726 ႁႃမႂ်ႇၶႃႈ။ 09892301436 ႁႃမႂ်ႇၶႃႈ။ 0943841766 ႁႃမႂ်ႇၶႃႈ။ 0617505636 ႁႃမႂ်ႇၶႃႈ။ ဢၼ်ပေႃးၽႂ်ၶႂ်ႈလႆႈမၢႆၽူင်းလီၼႆႉ တီႈပေႃႈသြႃႇၼႆႉ မီးၶၢႆၼႃႇ။ ၶႂ်ႈလႆႈလီလီၵေႃႈ ၵပ်းသိုပ်ႇမႃးၼႃႇ။ 0619367414 ဢၼ်ၼႆႉမၼ်းမီး 67 67 တႄႉ ပိူၼ်ႈၸႂ်ႉ 67 တႄႉ ပိူၼ်ႈၸႂ်ႉ။ 06116867 ဢၼ်မီး 67 ဢႃႈ 162 ၼႆႉ ႁႃမႂ်ႇၶႃႈ။ ပေႃးၽႂ်မီး 67 ဝႃႈ 76 ဝႃႈ ၸိူင်ႉၼႆ လႅၵ်ႈမႂ်ႇတိၵ်းတိၵ်းဢႃႈ။ 0824429652 ဢၼ်ၼႆႉ ၶႅမ်ႉဢႃႈ ၸႂ်ႉလႄႈၶႃႈ။ 09262273272 ဢၼ်ၼႆႉၵေႃႈ ႁႃမႂ်ႇ။ မႂ်ႇသုင်ၶႃႈ။ ဢဝ် မႃးၼမ်ၵႄႈ ဢၵွင်းသူင်း တၶု ယွႆးပေႇပႃႇ ဢၵွင်းသူင်း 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 ၵမ်းၼႆႉ 096641646395 0966516395 0966156395 0965166395 6639596 ဢၵွင်းသူင်းဢႃႈ။ ဢလူဝ်း မၼ်းလီၵူႈဢၼ်ၼၼ်ႉလႄႈ လီၵူႈဢၼ်ၼႃႇ မၼ်းၸၢင်ႈပႅတ်ႈသေဢၼ်ၼႃႇ လီၵူႈဢၼ် လီၵူႈဢၼ် လီၵူႈတူဝ် ၼႃႇ လီတင်းမူတ်းတင်းသဵင်ႈ။ ဢဝ်ၼမ်ႇပၢတ်ႈ 1 ၼၼ်ႉၼႃႇ ၼမ်ႇပၢတ်ႈ 1 ၼႆႉ ၶႅမ်ႉလိူဝ်ပိူၼ်ႈၼႃႇ 096641466395 ၼေႃႈ။ ဢၼ်ၼႆႉၵေႃႈၶႅမ်ႉ။ ၵမ်းၼႆႉ ၼမ်ႇပၢတ်ႈ 2 ၶႃႈ 0966515639 5 ဢၼ်ၼႆႉၵေႃႈၶႅမ်ႉ။ ၵမ်းၼႆႉ ၼမ်ႇပၢတ်ႈ 3 0966155639 5 ဢူဝ်ႈ ၶႅမ်ႉၵူႈတူဝ်။ ဢလူဝ်း ၶႂ်ႈလႆႈဢၼ်လႂ်ၵေႃႈဢဝ်ဢႃႈၼႃႇ ၶႅမ်ႉၵူႈတူဝ်ၼႃႇ။ ၸၢင်ႈပႅတ်ႈႁႂ်ႈတူဝ်ဝႃႈ ပေႃးလႆႈဢၼ်ၵေႃႈၵျႃႉၼႃႇဝႃႈ ပေႃးမီးဢၼ်ၵေႃႈၵျႃႉၼႃႇ ၵိၼ်သဵင်ႈလႄႈၼႃႇ။ ၶႂ်ႈလႆႈဢၼ်လႂ်ၵေႃႈလိူၵ်ႈဢဝ်လႄႈ ၶႅမ်ႉၵူႈဢၼ်ၼႃႇ။ 09687302482 ႁႃမႂ်ႇၶႃႈ။ 0838282589 ဢၼ်ၼႆႉလီဢႃႈ။ 0863829198 ဢၼ်ၼႆႉၵေႃႈလီၶႃႈ။ 0618493586 ဢၼ်ၼႆႉမီး 81 81 094537288301 ဢၼ်ၼႆႉႁႃမႂ်ႇၼႃႇ။ 06196010741 ႁႃမႂ်ႇၶႃႈ။ 0946473859 ႁႃမႂ်ႇၶႃႈ။ 06168676162 ႁႃမႂ်ႇၶႃႈ။ 09663869220 ႁႃမႂ်ႇၶႃႈ။ ဢလူဝ်း မိူဝ်ႈၵႆႈၼႆႉ မီးၵူၼ်းတီႈမိူင်းတႆးသူင်ႇမႃးၼႆႉ မၢႆၽူင်းၶႅမ်ႉၵႄႈ 6395 ပေႃးမီးၸိူင်ႉၼႆ ႁႂ်ႈဢၼ်ၵေႃႈၵိၼ်သဵင်ႈလႄႈ။ ပိူၼ်ႈႁွင်ႉဝႃႈ သႅင်ၵိၼ်ဢမ်ႇသဵင်ႈဢႃႈၼႃႇ။ ပေႃးမီးဢၼ်ၵေႃႈ ၵိၼ်ဢမ်ႇသဵင်ႈလႄႈၼႃႇ ၶႅမ်ႉၼႃႇဝႃႈ။ 0889582624 ဢၼ်ၼႆႉၵေႃႈ ၶႅမ်ႉၵႄႈ။ ၽူင်းၶႅမ်ႉၼႆႉ မၼ်းဢမ်ႇလူဝ်ႇလႅၵ်ႈဢႃႈ၊ ၽူင်းၶႅမ်ႉၵေႃႈ ဢမ်ႇလူဝ်ႇလႅၵ်ႈဢႃႈ။ ၸႂ်ႉဢၼ်လဵဝ်ၼႃႇ ၸႂ်ႉဢၼ်လဵဝ်ၵေႃႈ တင်းၼႅတ်ႉ တင်းလၢႆး တင်းထူဝ်း ၸႂ်ႉဢၼ်လဵဝ်ၼၼ်ႉၼႃႇ ၶႅမ်ႉၼႃႇဝႃႈ။ 0949213261 ဢၼ်ၼႆႉ ႁႃမႂ်ႇၶႃႈ။ ၵုင်ႇပေႃႈမႄႈ ႁႃမႂ်ႇၼႃႇ။ ပတူသၢမ်ႁႃႉ ႁႃႉ မီးၵၢၼ်ဢဝ်ၶႃႈ ဝၼ်းၼၼ်ႉတႄႉ မီးၵၢၼ်မီးငၢၼ်းထႅင်ႈၶႃႈၼေႃႈ။ ၶႃႈႁဝ်းတၼ်းၵမ်းၵူၺ်း မိူဝ်ႈၼႆႉ ဢမ်ႇပေႃးတၼ်းႁိုင် တၢင်ႇၵွႆႈမႃးလၢတ်ႈတေႃႇၵၼ်ထႅင်ႈၶႃႈ။ မႂ်ႇသုင်ၶႃႈ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ ၵူႈၸဝ်ႈၶႃႈ ယွၼ်းႁႂ်ႈပဵၼ်သထေးလူင် လူၺ်ႈမၢႆၽူင်းလီ မၢႆၽူင်းလီ ႁႃငိုၼ်းငၢႆႈ မၢႆၽူင်းလီ မီးငိုၼ်းၼမ် မၢႆၽူင်းလီ လီၵူႈတၢင်း မၢႆၽူင်းလီ လီၵူႈၽၢႆႇ မၢႆၽူင်းလီ လီၵူႈတွင်း မၢႆၽူင်းလီ လီၵူႈတၢင်းၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၵူႈၵေႃႉၵူႈၸဝ်ႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း သေၵမ်းၶႃႈ။ မႂ်ႇသုင်ၶႃႈ။ ၼႃႇလီႇတဵမ်ဢဝ်ၶႃႈ။ မိူဝ်ႈၵႆႈၶႃႈ ၶႃႈဝႃႈၶႃႈတေလၢႆႉသူတ်ႉတေႃႇထိုင်တူဝ်သၢမ်ၼႆႉ မၼ်းပူၼ်ႉတူဝ်သၢမ်ၵႂႃႇ ၶႃႈလိုမ်းတူၺ်း။ ဢၼ်ၼႆႉၶႅမ်ႉၶႃႈ။ ဢၼ်ၼႆႉ ဢၼ်ထၢမ်ၶဝ်ႈမႃးတေႃႈလဵဝ်ၼႆႉၵေႃႈ သုၼ်မီးတူဝ်လဵဝ်ၼႃႇ။ ပေႃးသုၼ်မီးတူဝ်လဵဝ်တႄႉ ၶႅမ်ႉတႄႉတႄႉၼႃႇ။ ပေႃးၵႂႃႇသိုဝ်ႉမႂ်ႇၵေႃႈ ဢဝ်သုၼ်တူဝ်လဵဝ်ၼၼ်ႉၼႃႇ ပေႃႈမႄႈပီႈၼွင်ႉႁဝ်း တေလႆႈလွတ်ႈၽေး။ ပေႃးၵႂႃႇသိုဝ်ႉမၢႆၽူင်းမႂ်ႇၵေႃႈ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ ၼႃႇ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ပေႃးသုၼ်မီးတူဝ်လဵဝ်ၵေႃႈ သူၸဝ်ႈ ဢမ်ႇပဵၼ်ယေႃးၵႃႇဝႃႈၼႃႇ။ ပေႃးသုၼ်မီးတူဝ်လဵဝ်ၵေႃႈ ဢမ်ႇပဵၼ်ယေႃးၵႃႇ။ ပေႃးၵႂႃႇသိုဝ်ႉမႂ်ႇၵေႃႈ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ၶွပ်ႈၸႂ်ၶႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ တီႈၶဝ်ႈမႃးႁဵတ်းၵေႃႉၶႃႈႁဝ်း။ ယိၼ်းၸူမ်းတႄႉတႄႉၶႃႈ။ ယိၼ်းၸူမ်း ၸူမ်းသိူဝ်း ယႂ်ႇလူင်လၢင်ၶႃႈ။ ၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ။ ပေႃးတၼ်း တေမႃးလၢတ်ႈတေႃႇထႅင်ႈၶႃႈၼႃႇ။ ပေႃးမီးၶၢဝ်းယၢမ်း။